မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၼႂ် 7 မူင်း ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်း ယူႇႁိူၼ်းဢၢၼ်ႇၶၢဝ်ႇ။ ၶၢဝ်ႇၶိုတ်းတၼ်းႁဝ်းၶႃႈ မိူဝ်ႈၼႆႉ မီးမႃးဝႃႈ ဢမ်ႇဝႃႈ ပၢင်ပွႆးတဵမ် 80 ပီ တီႈမိူင်းရတ်ႉသျႃး ဢၼ်တေၸတ်းႁဵတ်းၵႂႃႇၼၼ်ႉ ၽၢႆႇယူႇၶရဵၼ်း ဢွၵ်ႇမႃးပၼ်ၾၢင်ႉဝႃႈ တေၸၢင်ႈပဵၼ်ၽေး တေဢမ်ႇလွတ်ႈၽေးၼႆႁေတႃႉၵေႃႈ ၸွမ်သိုၵ်းလူင် မိၼ်းဢွင်ႇလၢႆႇ လႄႈ မႄႈၼၢင်းမၼ်း ပႃႈၸူႇၸူႇလႃႉ တေၶိုၼ်ႈႁွတ်ႈယူႇၼႆၶႃႈၼႃႇ။ ဝၼ်းထီႉ 7 လိူၼ်မေႇ ဢၼ်တေမႃးထိုင်ၼႆႉ တေတႄႇဢွၵ်ႇၶၢဝ်းတၢင်း ၵႂႃႇႁေၵေႃႈ တေၵႂႃႇၵိုတ်းယင်ႉတီႈမိူင်းၶႄႇ ၸူဝ်ႈၵႅပ်ႉၵမ်း တိူမ်းၼမ်ႉမၼ်း ထႅမ်ၼမ်ႉမၼ်းၸၢၵ်ႈႁေၵေႃႈ ၶိုၼ်းသိုပ်ႇၵႂႃႇၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ တီႈမိူင်းယၢင်းၽိူၵ်ႇ ၸႄႈတွၼ်ႈ ၽႃပုၼ်ႇ ၽႃပွၼ် ၼႂ်းၶၢဝ်းတၢင်းလိူၼ်ဢေႇပရႄႇ လိူၼ်လဵဝ်ၵူၺ်း ပဵၼ်ပၢင်တိုၵ်းၵႂႃႇ 139 ပွၵ်ႈၼႆၶႃႈၼႃႇ။ ၽၢႆႇၵွင်ႇသီႇသိုၵ်းမၢၼ်ႈၼႆႉ တူၵ်းသုမ်းၵႂႃႇၸၼ်ႉ ၸဝ်ႈသိုၵ်းသွင်ၵေႃႉ ယဝ်ႉၵေႃႈ ၵူၼ်းသိုၵ်း 39 ၵေႃႉၼႆၶႃႈၼႃႇ လႆႈလူႉသုမ်း။ ၽၢႆႇၵွင်ႇသီႇသိုၵ်းမၢၼ်ႈၼႆႉ ၸႂ်ႉတင်းၶိူင်ႈမၢၵ်ႇလူင် ၶိူင်ႈဝိၼ် ယိုဝ်းသႂ်ႇလႄႈ ႁူမ်ႈပႃးၵူၼ်းမိူင်းသွင်ၵေႃႉ လႆႈလူႉတၢႆ။ ဢၼ်ၼႆႉတႄႉၵေႃႈ ပဵၼ်ၽၢႆႇသိုဝ်ႇၶၢဝ်ႇ ၽၢႆႇ KNU ၶဝ် ပိုၼ်ၽၢဝ်ႇဢွၵ်ႇမႃးၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၶႃႈၼေႃႈ။ ၵွင်ႇသီႇသိုၵ်းမၢၼ်ႈၼႆႉ မၼ်းတိုၵ်းၵူႈၵူႈၽၢႆႇၽၢႆႇၶႃႈၼႃႇ။ ၶႄႇၶၢင်ယၢင်းတႆး မၼ်းမၢင်မူတ်းယဝ်ႉလႄႈ မိူဝ်ႈလဵဝ်ၼႆႉၼႃႇ။ ၵေႃႈဢမ်ႇဝႆႉၽႂ်ၼၼ်ႉၼႃႇၼေႃႈ။ ၼႆႉၵေႃႈ မႃးလူၼႄပီႈၼွင်ႉၶဝ်။ ယဝ်ႉၵေႃႈ တီႈ သၵၢႆးဝီးလႃး ၶွၼ်ႇတူဝ်ႇ တီႈဝဵင်းလိူဝ်ႇၶႃႈၼႃႇ။ ယွၼ်ႉပိူဝ်ႈၽႅၼ်ႇလိၼ်ဝႆဝၼ်းၼၼ်ႉႁေၵေႃႈ ၵူၼ်းလူႉတၢႆ တေႃႇထိုင်မိူဝ်ႈဝႃးၼႆႉၼႆႉၵေႃႈ တိုၵ်ႉလႆႈ တိုၵ်ႉႁႃႁၼ်လႆႈတူဝ်တၢႆထႅင်ႈယူႇၼႆၶႃႈၼႃႇ။ ၼႂ်းၶၢဝ်းတၢင်း 5 ဝၼ်းၵူၺ်း 1 2 3 4 5 ၼၼ်ႉၼႃႇၼေႃႈ လိူၼ်မေႇလိူၼ်ၼႆႉ ဝၼ်းထီႉ 1 2 3 4 5 ၼႆႉ ၶၢဝ်းတၢင်း 5 ဝၼ်းၼႆႉၵူၺ်း ႁႃလႆႈ 15 ၵေႃႉၼႆၶႃႈၼႃႇ။ တူဝ်တၢႆၵူၼ်း 15 ၵေႃႉၼႆၶႃႈ။ ၼႂ်းၼၼ်ႉၼႆႉ ၽူႈၸၢႆးသၢမ်ၵေႃႉ။ ၼႂ်းႁူဝ်ယွႆႈမၼ်းတႄႉၵေႃႈ မၼ်းၶဝ်တႅမ်ႈဝႆႉ မၼ်းသင်လၢင်းၶႃႈၼႃႇ။ ႁူမ်ႈပႃးလုၵ်ႈဢွၼ်ႇ ၸဵမ်ၽူႈယိင်း ၽူႈၸၢႆး ႁူမ်ႈပႃးတင်းလုၵ်ႈဢွၼ်ႇ 15 ၵေႃႉၼႆၶႃႈၼႃႇ။ ၶၢဝ်းတၢင်း 5 ဝၼ်းၵူၺ်း။ ယဝ်ႉၵေႃႈ ႁႃႁၼ်ပႃး ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ယဝ်ႉၵေႃႈ ဝႂ် မိူၼ်ၸိူင်ႉဝႃႈ လိၵ်ႈႁူမ်ႈမၢႆ ၸိူဝ်းၼၼ်ႉၼႃႇၼႃႇ ဝႂ်သိုဝ်ႉၶၢႆႁိူၼ်းႁႃႉ တီႈလိၼ်ႁႃႉၼႆႉ ဝႂ်သဵၼ်ႈမၢႆ ဢၼ်ၸႂ်ႉၼႂ်းလုမ်းၼႂ်းၸၢႆး ဢၼ်လွင်ႈယႂ်ႇၸိူဝ်းၼႆႉႁေ ငိုၼ်းထႆး ငိုၼ်းဢမေႇရိၵၢၼ်ႇ ယဝ်ႉၵေႃႈ ၾူၼ်း ယဝ်ႉၵေႃႈ တူႈၵဵပ်းငိုၼ်း ယဝ်ႉၵေႃႈ ပပ်ႉၵဵပ်းငိုၼ်း ပပ်ႉယေးငိုၼ်း ၸိူဝ်းၼၼ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁၼ်ပႃးၶိူင်ႈၶူဝ်းၶမ်း ၸိူဝ်းၼႆႉၼႆၶႃႈၼႃႇ။ ယဝ်ႉၵေႃႈ မီးထႅင်ႈၵႃး ဢူင်ႇၼႃႇပုၵ်ႉ ၸိူဝ်းၼႆႉၼႆၶႃႈၼႃႇ။ ယဝ်ႉၵေႃႈ ဢၢႆႇပႅတ်ႉ ယဝ်ႉၵေႃႈ ထူင်ငိုၼ်း ၸိူဝ်းၼႆႉၼႆၶႃႈၼႃႇ။ ႁႃၶိုၼ်းၶူဝ်း ႁႃႁၼ်ၶိုၼ်းၶူဝ်းၶွင် ဢၼ်မီးၵႃႈၶၼ်လၢႆလၢႆၼႆၶႃႈ။ ၼႆႉၵေႃႈ ၽၢႆႇၸွႆႈထႅမ် ၽူႈထူပ်းၽေးၶဝ် ဢၼ်ဢဝ်တူဝ်တၢႆဢွၵ်ႇမႃး ၸိူဝ်းၼၼ်ႉၼႆၵေႃႈ ၶိုၼ်းမႄးၵပ်းသိုပ်ႇႁႃ ပီႈၼွင်ႉ ပေႃႈမႄႈပီႈၼွင်ႉ ဢူၺ်းၵေႃႉ ဢၼ်ၽူႈတၢႆၸိူဝ်းၼၼ်ႉႁေၵေႃႈ ပၼ်ၶိုၼ်းၵႂႃႇယဝ်ႉၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈ ႁူဝ်ၼိုင်ႈ။ လႃႈသဵဝ်ႈၼႆႉ ဝၢႆးႁေဝၼ်းပလိၵ်ႈတင်းဝဵင်းယဝ်ႉၵေႃႈ မိူဝ်ႈဝႃးၼႆႉတႄႉၵေႃႈ တႄႇႁပ်ႉယူတ်းယႃ ၵႂႃႇပၼ်ပီႈၼွင်ႉၵူၼ်းမိူင်းၼႂ်းႁူင်းယႃၼႆၶႃႈၼႃႇ။ ႁူမ်ႈဝႃႈႁူင်းယႃၼႆႉ တေၽုၺ်ႇမႃးယူႇလၢႆဝၼ်းယဝ်ႉၵေႃႈ မိူဝ်ႈတၢင်းၸိူဝ်းၼၼ်ႉတႄႉၵေႃႈ မေႃမၼ်းဢမ်ႇမီးႁႃႉ မေႃပိုင်ႈဢမ်ႇမီးႁႃႉ ၶိူင်ႈၶူဝ်းၶွင်ဢမ်ႇတူဝ်ႈတၼ်းႁႃႉၼႆ ၽုၺ်ႇဝႆႉလၢႆလၢႆၵူၺ်း ပႆႇလႆႈယူတ်းယႃၼႆၶႃႈဝႃႈၼႃႇ။ ၵူၺ်းၵႃႈတႄႇဢဝ် ဝၼ်းထီႉ 5 လိူၼ်မေႇ မိူဝ်ႈဝႃးၼႆႉ မႃးတႄႉၵေႃႈ ယူတ်းယႃပၼ်ပီႈၼွင်ႉၵူၼ်းမိူင်းယဝ်ႉၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇလီႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ၽၢႆႇလိူမ်ႈလႆၵေႃႈ ႁဵတ်းၵၢၼ်ဢဝ်ၼႆၶႃႈၼႃႇ။ ဝၼ်းၼၼ်ႉၵေႃႈ ၶႃႈလူၵႂႃႇၼေႃႈ လွင်ႈၸိူဝ်းၼႆႉ။ ယဝ်ႉၵေႃႈ တီႈဝဵင်းၵဵင်းတုင်ၼႆၶႃႈၼႃႇ ၺွပ်းလႆႈယဝ်ႉ ၵူၼ်းလၵ်ႉလူတ်ႉၶိူင်ႈၵႂႃႇဝၼ်းၼၼ်ႉၼႆၶႃႈၼႃႇ။ ၺွပ်းလႆႈပဵၼ်ႁူၵ်းၵေႃႉၼႆၶႃႈၼႃႇ။ ၶဝ်ႁဵတ်းၵၢၼ်ပဵၼ်မူႇပဵၼ်ၸုမ်းၼႆၶႃႈ။ သႅင်ႇၵႄႇလူတ်ႉၶိူင်ႈ ဢၼ်ၶဝ်လၵ်ႉၵႂႃႇၸိူဝ်းၼၼ်ႉၵေႃႈ ႁၼ်ၶိုၼ်းဢဝ်ၶႃႈၼႃႇ။ မၢင်လမ်း တႃႇသွင်လမ်းတႄႉၵေႃႈ ၸဝ်ႈၶွင်မၼ်း မႃးႁပ်ႉဢဝ်ၵႂႃႇၶိုၼ်းဢဝ်ၼႆၶႃႈၼႃႇ။ ဢၼ်ၵိုတ်းယူႇၸိူဝ်းၼႆႉၵေႃႈ ဢၼ်လူတ်ႉၶိူင်ႈႁၢႆၸိူဝ်းၼၼ်ႉၵေႃႈ ၶႅၼ်းတေႃႈတိတ်းတေႃႇ ၸဝ်ႈၼႃႈတီႈၶဝ်ႁေ ၶဝ်မိူဝ်းႁပ်ႉဢဝ်ၶိုၼ်း ၼႂ်းလုမ်းၼႂ်းၸၢႆးလႆႈၼႆၶႃႈ။ ဢၼ်ၼႆႉၵေႃႈ ၽၢႆႇ လူင်ပွင်ၸိုင်ႈ ၽၢႆႇၸဝ်ႈၼႃႈတီႈ တီႈၵဵင်းတုင်ၶဝ် ပိုၼ်ၽၢဝ်ႇမႃးၶႃႈၼႃႇ။ ဢၼ်ၼႆႉၶႃႈ ဢဝ်ၼိူဝ်ၶၢဝ်ႇ မႄႈၶွင် ႁေၵေႃႈ မႃးလူၼႄပီႈၼွင်ႉၶဝ်။ သင်ၸိူဝ်ႉဝႃႈ လူတ်ႉၶိူင်ႈႁၢႆ ႁေ ၺွပ်းလႆႈမိူၼ်ဝဵင်းၵဵင်းတုင်ၼႆႉတႄႉတႄႉ တေလီၶႃႈၼေႃႈ။ ပတ်းပိုၼ်ႉမိူင်းမၢၼ်ႈၶႃႈၼႃႇ။ ဢမ်ႇဝႃႈတႃႈၶီႈလဵၵ်း ဢမ်ႇဝႃႈဝဵင်းလႂ်ၼၼ်ႉၵေႃႈၼႃႇ ယဝ်ႉၼႃႇၼေႃႈ။ မၼ်းပေႃးႁၢႆယဝ်ႉ မၼ်းသူႇလႆႈၶိုၼ်းၼႃႇ။ ၼႆႉပွင်ႇဝႃႈ ၶဝ်ၶႅၼ်ႇတႄႉတႄႉၶႃႈၼႃႇ။ ပလိၵ်ႈမိူင်းၵဵင်းတုင်ၼႆႉ ယွၼ်းယွင်ႈယေႃးတႄႉတႄႉၶႃႈ။ ယဝ်ႉၵေႃႈ တီႈဝဵင်းၼေႇပျီႇတေႃႇၼႆႉ ႁွင်ႈၵၢၼ်လႄႈ လုမ်းၵူႈၽၢႆႇၽၢႆႇ ဢမ်ႇၼၼ်ၵေႃႈ တီႈယူႇသဝ်း တႃႇၵူၼ်းႁဵတ်းၵၢၼ်လူင်ပွင်ၸိုင်ႈၸိူဝ်းၼၼ်ႉၼႆႉ ၶဝ်ဝၢင်းၽႅၼ်ဝႆႉမိူဝ်ႈလဵဝ်ၼႆႉ တေဢဝ် modular house ၼႆၶႃႈဝႃႈၼႃႇ။ ပွင်ႇဝႃႈ ႁိူၼ်းဢၼ်တၢပ်ႈႁေၽုၵ်ႇလႆႈၼၼ်ႉၼႆႉၵေႃႈ မႃးၸႂ်ႉၵႂႃႇၸူဝ်ႈၶၢဝ်းၼႆၶႃႈဝႃႈၼႃႇ။ ဢမ်ႇဝႃႈလုမ်း ဢမ်ႇဝႃႈၸၢႆး တီႈယူႇတၼ်းသဝ်း တႃႇၵူၼ်းႁဵတ်းၵၢၼ်ၸိူဝ်းၼႆႉတင်းမူတ်း တေၸႂ်ႉဢၼ်ၼႆႉၵႂႃႇၼႆၶႃႈဝႃႈၼႃႇ။ မၼ်းၽုၵ်ႇႁေတၢပ်ႈလႆႈ မၼ်းၶၢႆႉတီႈလႆႈ မၼ်းငၢႆႈငႅမ်ႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၵႅမ်ၸွမ်သိုၵ်းလူင်သူဝ်းဝိၼ်းၼႆၶႃႈၼႃႇ မႃးတူၺ်းၵႂႃႇႁေၵေႃႈ မႃးၸတ်းၵၢၼ်ၵႂႃႇ ႁွင်ႈၵၢၼ်ၽၢႆႇလိူၵ်ႈတင်ႈၸိူဝ်းၼႆႉၼႆၵေႃႈ မႃး တေဝႃႈႁိုဝ် မႃးသင်ႇ မႃးပူင်သင်ႇၵႂႃႇၼၼ်ႉၼႃႇၼႃႇ တေလႆႈႁဵတ်းၸိူင်ႉႁိုဝ် ဢၼ်ပုၼ်ႉဢၼ်ၼႆႉၼႆ လုမ်းဢၼ်ၼၼ်ႉဝႆႉတီႈၼႆႈၸိူဝ်းၼႆႉၼႆၶႃႈၼႃႇ။ ႁႂ်ႈမၼ်းၶဝ်ႈတီႈၶဝ်ႈတၢင်း တူဝ်မၼ်းၵေႃႈ မႃးတူၺ်းထိုင်ၵႂႃႇ မႃးသင်ႇၵၢၼ်ၵႂႃႇၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ။ တွၼ်ႈတႃႇၼႂ်းၼႆႉတႄႉၵေႃႈ ၶၼ်ၶမ်းၵေႃႈ တိုၵ်ႉတေမိူၼ်ၶမ်းဝႃးၵူၺ်းၶႃႈၼႃႇ ယွၼ်ႉမၼ်းပႆႇဢွၵ်ႇၶၼ်ငိုၼ်းၵေႃႈမိူၼ်ၵၼ်။ ယွၼ်ႉၼၼ်လႄႈ ပီႈၼွင်ႉၶဝ်ၶႃႈ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ၶၢဝ်ႇၶိုတ်းတၼ်းၶႃႈ ဝၼ်းမိူဝ်ႈၼႆႉၵေႃႈ သုတ်းယဝ်ႉတီႈၼႆႈၶႃႈၼႃႇ။ ယိၼ်းလီယိၼ်းၸူမ်းၵေႃႈၶႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၼႂ်းၶျွင်ႈၶႃႈ ဢၼ်တႄႉသေယဝ်ႉၵေႃႈ ၸွႆႈပၼ်ဢဵၼ်ပၼ်ႁႅင်းပၼ် ၵူႈၽၢႆႇၽၢႆႇသေၵမ်းၶႃႈၼႃႇ ဢၼ်တႄႉၶႃႈၼႃႇ။ ပေႃးပဵၼ်ပိူၼ်ႈတႄႉၵေႃႈ မၼ်းပႃးၵႂႃႇတီႈပိူၼ်ႈၼၼ်ႉၶႃႈၼႃႇ။ ၼႆႉၵေႃႈ ယွၼ်းပိုင်ႈဢိင် ၵူႈၸဝ်ႈၵူႈၵေႃႉၶႃႈ။